ၸူဝ်ႈလိူဝ်ၼႆႉ ၵူၼ်းလုၵ်ႈဝၼ်းသဝ် ထွမ်ႇတၢင်းၼႆႉၶႃႈ တွၼ်ႈၼႃႈၵၢၼ်ၶႃႈ ယင်းၶႅမ်ႉလႅပ်ႈလီထူၼ်ႈ လႄႈ မီးတိုဝ်ႉတၢင်းၶႂၢၵ်ႈဢွၵ်ႇ တီႈလမ်ႇလွင်ႈ မီးတိုဝ်ႉတၢင်းလီလီ တမ်ႈတီႈၽူႈယႂ်ႇ ယဝ်ႉၵေႃႈ တွၼ်ႈလွင်ႈၼႃႈၵၢၼ်ႁဝ်းၼႆႉၵေႃႈ တေၶိုၼ်ႈယႂ်ႇမႃးသုင်လီၶႃႈ။ ၵူၺ်းယႃႇၸႂႃႇၼႃႇၽႅဝ်ၼႃႇ။ တွၼ်ႈၵၢၼ်ငိုၼ်းၶႃႈ ၶိင်ႇၼႆႉ တႄႇတိုၼ်းလူင်းဢလၢင်းၵႃႉၶၢႆ လႆႈၼမ်ႉယွၼ်ႉလီ လႆႈၼမ်ႉမျၢတ်ႈထူၼ်ႈ လႄႈ တီႈလမ်ႇလွင်ႈ ၸၢင်ႈတေသဵင်ႈငိုၼ်း ၵဵဝ်ႇၵပ်းၼႃႈႁိူၼ်းၼႃႇႁႃႉ ပဵၼ်မဵဝ်းတီႈ ၵိုင်ႉၵၢင်ႉသေ လႆႈသဵင်ႈၸွမ်းႁႂ်ႈၼႆၶႃႈ။ မၼ်း ၵိုင်ႉၵၢင်ႉႁႂ်ႈလႆႈသဵင်ႈဢႃႇ ထၢင်ႇဝႃႈတေလႆႈသဵင်ႈဢိတ်းၼႆႉ ငိုၼ်းၵွၼ်ႈၼႆႉ ၸိူင်ႉၼၼ် မၼ်းၸိူင်ႉၼၼ်ၵေႃႈ မီးလွင်ႈႁႂ်ႈလႆႈသဵင်ႈၵႂႃႇ ၸိူင်ႉၼၼ်ၶႃႈဢေႃႈ။ တေလႆႈမီးလွင်ႈၵိုင်ႉၵၢင်ႉႁႂ်ႈလႆႈသဵင်ႈငိုၼ်းၶႃႈ ၼႂ်းၶိင်ႇၼႆႉၼႃႇ။ မႃးထိုင်တွၼ်ႈပၢႆးယူႇလီၶႃႈ ၾၢင်ႉပွတ်ႇ ယဝ်ႉၵေႃႈ လုပ်ႇ ၶေႃႈတေႃႇၶေႃႈတမ် တင်းသဵင်ႈ သဵင်ႈၵႃႈ ဢၼ်ပဵၼ်ၵၢမ်ႇၼိူဝ်ႉႁဝ်း ၸမ်ႉၼႆၵေႃႈ ၸၢင်ႈတေဢၵ်ႉသဵပ်ႇ ၸဵပ်းၸဵပ်း ပူတ်းပူတ်း ၸဵပ်းၸဵပ်း ၵႅၼ်ႇၵႅၼ်ႇ လႆႈၼေႃႈ။ သႅပ်ႇသႅပ်ႇ ၸီးၸီး ၼၼ်ႉပဵၼ်ဝႃႈ တွၼ်ႈတၢင်းႁၵ်ႉၶႃႈ ၵူၼ်းမီးၵူႈ ယင်းၶႅမ်ႉလႅပ်ႈလီယူႇ လႄႈ ဝၢင်းၽႅၼ်ဢၼႃႇၵၢတ်ႈႁူမ်ႈၵၼ် တင်းၵၢၼ်ၵိၼ်ၶႅၵ်ႇတႅင်ႇငၢၼ်း ႁိုဝ် ၵၢၼ်မီးလုၵ်ႈဢွၼ်ႇ ၸွမ်းၼႆႉၸႃႉၵႂႃႇၼေႃႈ။ ၵူၼ်းလွတ်ႈလႅဝ်းၶႃႈ ၶိင်ႇၼႆႉ မီးဢၸုၼ်းလီထူၼ်ႈ ၵူၺ်းဢမ်ႇပေႃး ၶဝ်ႈမၼ်ႈၸႂ် တင်းၵူၼ်းတီႈဢၼ်ၶဝ်ႈမႃးၼႆၶႃႈ။ တွၼ်ႈသီၵမ်ႉၸူဝ်ႈ သီလိူင် သီသူမ်ႈ သွင်သီၼႆႉ ၵႆႉၵႆႉသႂ်ႇပၼ် ၼႂ်းလုၵ်ႈလိူၼ်ၼႆႉၼႆၵေႃႈ တေပဵၼ်ၽွၼ်းလီ တွၼ်ႈတႃႇသူၸဝ်ႈၼႆၶႃႈဢေႃႈ။ တွၼ်ႈၵၢၼ်ၵမ်ႉၸူဝ်ႈၼႃႇႁႃႉ ထုၵ်ႇလီလႆႈမီး ဢၢင်ႈၸၢတ်ႈၶျၢမ်းသႃႇ ၸွႆႈၵမ်ႉၸူဝ်ႈၼႆၶႃႈၼေႃႈ။ တွၼ်ႈပၼ်သတိ ယႃႇလိုမ်းဝႃႈ ၵၢၼ်တူၺ်းပေႇတၢင်ႇ 7 လုၵ်ႈဝၼ်းၼႆႉၼႆ တွၼ်ႈတႃႇၵူၼ်းတင်းၼမ်ၶႃႈ။ ဢမ်ႇၸႂ်ႈတႃႇၵေႃႉလႂ်ၵေႃႉၼိုင်ႈ။ ပေႃးသင်ၶႂ်ႈႁူႉၶႅမ်ႉၶႅမ်ႉ မၢၼ်ႇမႅၼ်ႈဢဝ်လီလီ ၸႅင်ႈလႅင်း မိူၼ်တႃႁၼ်တႃတူဝ်ႁဝ်းႁင်းၶေႃၼႆ ၵပ်းသိုပ်ႇၶဝ်ႈမႃးၶႃႈလႄႈ ပႂ်ႉၸွႆႈထႅမ်ယူႇၶႃႈ။ ၸိူင်ႉႁိုဝ်ၵေႃႈယဝ်ႉ ၾၢၵ်ႇပီႈၼွင်ႉၶဝ် ၸွႆႈၵၼ်တဵၵ်းလၢႆႉတဵၵ်းသျႄးပၼ်ဢႃႇၸၢၼ်ဢိတ်းၼိုင်ႈ တေယွၼ်းၶွပ်ႈၸႂ်ယႂ်ႇၼမ်ၶႃႈ။ တႃႇပဵၼ်ႁႅင်းၸႂ်ပၼ်ဢႃႇၸၢၼ်ၼၼ်ႉ ႁဵတ်းသိုပ်ႇၵႂႃႇၶၢဝ်းယၢဝ်း တီႈလမ်ႇလွင်ႈၼႃႇႁႃႉ။ သင်ပႃးၸႂ်ၶႂ်ႈၸူးတူၺ်းပေႇတၢင်ႇၵလႃး ၵပ်းသိုပ်ႇၶဝ်ႈမႃးလႆႈတီႈမၢႆၾူၼ်း 0656699363 ၼႆၶႃႈ။ ငဝ်းတူင်ႉတွၼ်ႈတႃႇၵူၼ်း 7 လုၵ်ႈဝၼ်း ၵူႈလိူၼ်လိူၼ်ၼႃႇ ဢႃႇၸၢၼ်လႆႈလူင်းဝႆႉပၼ် တဵမ်တဵမ်ထူၼ်ႈထူၼ်ႈယဝ်ႉၶႃႈ။ လူင်းပၼ်ၸဵမ်မူတ်းတင်း 7 လုၵ်ႈဝၼ်းယဝ်ႉၶႃႈဢေႃႈ။ သင်ဝႃႈတေႃႈလဵဝ် လႆႈတူၺ်းငဝ်းတူင်ႉႁူဝ်ၼႆႉဝႆႉယူႇၼႆၸိုင် ၶိုၼ်းသိုပ်ႇတဵၵ်းၶဝ်ႈမႃးတူၺ်းထႅင်ႈၼႂ်းၽဵတ်ႉၼႆႉၶႃႈလႄႈ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။